ပိူင်မုၼ်မႄႈၸဝ်ႈၵျေးၸူးဢိူၺ်း။ သင်ၸိူဝ်ႉၸၢင်ႈလႆႈ ၶႂ်ႈႁႂ်ႈလုၵ်ႈယုမ်ႇ ၽၵ်းၵုမ်ႇလႄႈ ၽၵ်းႁီႉမႄႈဢမ်ႇၸၢင်ႈ သွႆးၼိူဝ်ႉသႂ် လဵင်ႉမႅင်လုၵ်ႈ မိူဝ်ႈၽုၵ်ႈယင်း မိူဝ်ႈၽုၵ်ႈငိုၼ်းမႃးလႆႈလႃႈလႃႈ။ လုၵ်ႈဢိူၺ်းမႄႈ ဢေႃႈ လုၵ်ႈဢိူၺ်းမႄႈ ၸႂ်ၼႆႉသင်ႇၸၢင်ႈမီးလူတ်ႉၵႃး ဢၢပ်ႈမႃးၽၢင်မႅင် ပၼ်လုၵ်ႈလၢင်းၶီႇ မႄႈဢမ်ႇထီႇၸွမ်းၵွပ်ႈတၢင်းၽၢၼ် လုၵ်ႈဢိူၺ်းမႄႈ လုၵ်ႈဢိူၺ်းမႄႈ ဢေႃႈ မႄႈ ယၢမ်းလဵဝ်ၼမ်ႉတႃလုၵ်ႈလႆတူၵ်း ႁူဝ်ၸႂ်ဢွၼ်ႇမႄႈ ဢူၵ်းဢွၼ်ႇမႄႈဢုၼ်ႇၼၼ်ႉ လုၵ်ႈမီးတၢင်းၼႅင်ႈၸႂ်တႄႉ မႄႈ။ ၸႂ်ႈယဝ်ႉ ၵမ်းၼႆႉသမ်ႉထိုင်မႃး ၼၢင်းယိင်းတႆးႁဝ်းၶဝ်တင်းသဵင်ႈၼႆႉ ၸွမ်းၼင်ႇယၢမ်းလဵဝ်ၼႆႉ မီးၶေႃႈသင်ႇတွၼ်ႈဢွၼ်ထိုင်ပၼ်ၼႆ ပႂ်ႉထွမ်ႇပႂ်ႉငိၼ်းသေၵမ်းတီႈၶႃႈ။ ထွမ်ႇၵွၼ်ႇၼႃႇ ၸိူဝ်းဢၼ်ၶဝ်ပဵၼ်ယိင်းႁၢႆး ယိင်းၸၢႆး ၵၢပ်ႈပေႃႈမႂ်ႇ ၸိုင်ပေၶိုတ်း ၵၢပ်ႈၶိုတ်းပႃႈၼေႃႈ။ ဢၼ်ၶႅပ်းတၢင်းမိူဝ်ႈၽွင်း လႆႈမိူဝ်းၶိုၼ်ႈၵျွင်းလႄႈလွင်ႈ မွၵ်ႇဝႃႈပၢၼ်ၼႆဝႃႈပၢၼ်။ တူၺ်းလူမၢင်ၵေႃႉ ၼုင်ႈတၢင်းသိူဝ်ႈပိတ်း ၼႃႈႁိတ်ႉၼူမ်းတုမ်ႇ ၶမ်ႈၽွင်ႈပွႆႇသေ ၶႃႈၼုမ်ႇသိၼ်ၽၢၵ်ႇ ပေမႃးထူးလၢၵ်ႇ ယဵပ်ႉပႆႇယဝ်ႉၵေႃႈၼုင်ႈ ၽႂ်ၵေႃႈလေႃႇမုင်ႈတူၺ်း ၵႃႈတႃသိၼ်လွၵ်ႇသၼ်ႇ။ မႃးၼႃးပေႉမႃးမႅၼ်ႈ ၸွမ်းၶႅၵ်ႇၵိင်ႇၵေႃႈ ၵၢပ်ႈပေႃႈမႂ်ႇ ၽႂ်ၽူႈလႂ်ၵေႃႈ တူၺ်းသႂ်ႇ ၽွင်းၼွင်ႉလူင်လၢင်လူင်လိၼ် ၽွင်းၼွင်ႉလူင်လၢင်လူင်လိၼ် ၼၼ်ႉၼႄႇၼေႃႈ။ တူၺ်းလူၶမ်းၽွင်ႈ တူၺ်းလူၶမ်းၽွင်ႈ ပေႃႈမႄႈတုၵ်ႉၶလိူဝ်ၶိၼ် လႆႈႁႃၵိၼ်ၸၢင်ႈၶုတ်းလိၼ်လူင်းၼႃး ၶၢဝ်ထႃႈယိင်းလဝ်ႈ တုၵ်းယွၼ်းငိုၼ်းႁဝ်း ပေႃႈလေႃႈမႄႈဢမ်ႇမႅင်ႇ ဢဝ်ၼႃႈငေႃးယိူင်ႈမႅင် ႁႅၼ်ႇတိၼ်တိုပ်ႉႁဵတ်းၶႅၼ်ႇ။ ပဵၼ်ၵွပ်ႈသႅင်လဵၵ်ႉလဝ်ႈ ပေႃႈလေႃႈမႄႈႁဝ်းၵေႃႈ ပေႃးလႆႈမဝ် ယွင်ႈၶီႈၼုင်ႈၼႄၶီႈၼုင်ႈ။ မၢင်ပွၵ်ႈ ပေႃႈမႄႈၵႃႈႁႃမႆႉပႆတေႃႇ ႁႃၼေႃႇႁႃမွၵ်ႇႁႃမၢၵ်ႇ ၵျၢမ်ႇၶၢႆၵေႃႈဢမ်ႇလႆႈ လုၵ်ႈယူႇထႃႈတၢင်းၵႃႈႁိူၼ်းၵႃႈယေး သမ်ႉပေႃးမႆႈ ဢမ်ႇလႆႈတၢင်းပႅၵ်ႉသၢၼ်ၸၢႆႇ သဵင်ပွင်ဢုမ်ဢုမ်။ ၸုမ်ႇၵႃႈပၢၼ်ဝၢၼ်ႈမိူင်း တီႈလဵဝ်ၼႆႉ မၼ်းၸၢင်ႈပေႃးမႂ်ႇ ၸိူဝ်းလုၵ်ႈလၢင်းၵေႃႈ ၸႂ်ယႂ်ႇငိုၼ်း ပေႃႈလေႃႈမႄႈတင်းသွင်တႄႉၼႄႇၼေႃႈ။ မၢင်ၵေႃႉသမ်ႉႁဵတ်းမႃး ၵႅတ်းသေၶူၼ်ႁူဝ်ပဵင်းၶေႃး ႁဵတ်းသမ်ႉမႃးငေႃႉၸွမ်းတိၼ် မိူၼ်ယိူင်ႈႁုင်ႉထဝ်ႈ တေမိၼ်လူင်းၶၢႆ ယိင်းၸၢႆးၵပ်းပေႃႈမႂ်ႇ ဢိူဝ်ႈၼေႃႈ ၸိုင်ပေႉၶိုတ်း ၵပ်းၶိုတ်းပၢၼ်လႂ်။ တူၺ်းယႃႈထႅင်ႈသွင် ပွင်မိူဝ်းသမ်ႉတိုဝ်းထႅင်ႈ ဝႅၼ်တူႈၶမ်းတူႈ ဢၼ်လႆႈသူၼၢင်းယိုၼ်ႈဝၢင်း မႅင်ႇသႅင်ၼွင်ႉပီႈၼၢင်း ဢမ်ႇၵူဝ်မိူဝ်ႈမၼ်းႁူင်သႅၼ်တူၵ်း။ မၢင်ပွၵ်ႈသမ်ႉၶႂ်ႈလႆႈမျၢၵ်ႈၵတ်ႉ ဢၢတ်ႇသီႇယွမ်းလုပ်ႈၼႃႈ ပၢၵ်ႇဝႃႈယွၼ်းပေႃႈယွၼ်းမႄႈ ဢမ်ႇမႅင်ႇသဵင်ႁွင်ႉငူၵ်ႉငူၵ်ႉ။ ပၢႆႈသမ်ႉတုၵ်ႉ ၶႂ်ႈယွၼ်းထႅင်ႈတၢင်း သိူဝ်ပွတ်းၼႃႈ သိၼ်ၼႃႈပွတ်းၼႃႈ လႅၼ်ၵျွၵ်ႉ ၵႃႈယွၵ်ႇ တီႈၸွမ်းၵျူႇ ႁဵတ်းႁႂ်ႈမႃႁုၼ်ႈၸွမ်းလင် ႁဵတ်းႁႂ်ႈမႃႁုၼ်ႈၸွမ်းလင်ၼၼ်ႉၼႄႇၼေႃႈ။ ၼႃႇတူႇလီႇၵူဝ်ႇ ၼႃႇၶူဝ်လီႁၵ်ႉ ၼႃႇယုမ်ႇလီႁၵ်ႉ ၼႃႇၸၵ်ႉလီၸင်ႇ ၼႃႇဢွၵ်ႇထုၵ်ႇ လုၵ်ႈသၢင်ႇတေႃႇ ၼႃႇႁိူၼ်းသႃႇ ႁႃငိုၼ်းငၢႆႈ ၼႃႇႁိူၼ်းယၢႆႈ ႁႃငိုၼ်းယၢပ်ႇ ၼႃႇႁိူၼ်းယုင်ႈၵၢမ်ႇလူင်ႈ ၼႃႇႁိူၼ်းပူင်ၽၢၼ်ႁၢႆႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈၽုင်ႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸႃႇလွတ်ႈ လႆႈမျႃႉလႆႈထွၵ်ႈ မျွၵ်ႈပၼ်တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းႁၢင်ႈသၢင်ႈပွင် ၵျၢမ်းမႃးၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ ၸဝ်ႈလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်း ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ထွင်ႇပိူင်ပၼ် ၼၢမ်ႇၵၢမ်ႇၵဵဝ်ႇၸတႃႇ ဝူတ်ႈၵၢမ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်း ဢၼ်ဝႃႈၼၼ်ႉ ယႃႇပေလႆႈဝဝ်း ယႃႇပေလႆႈမွင် တူၵ်းထွင်ႇဝၢၼ်ႈမိူင်းလႂ် ၼၢမ်ႇၵၢမ်ႇၵဵဝ်ႇၸတႃႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းထိုၵ်ႇ ႁႂ်ႈပဵၼ်ပႃႇရမီႇ တီႈၽဵဝ်ႈသဵၼ်ႈတၢင်းဝႆႉ လႆႈႁူပ်ႉထူပ်းတၢင်းၶိုၼ်ႈယႂ်ႇ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈယိင်း ဢမ်ႇၸၢင်ႈၸႂ်လႆႈယိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉလႄႈ ပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈယိင်း ဝၢႆႇၶိုၼ်းမႃး မႃးၸူးမႄႈယူႇႁိူၼ်းလင် ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈယိင်း ဢေႃႈ မႄႈသဵင်ႈၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉၼမ်ႉတႃလုၵ်ႈယိင်းလႆ ယၢၼ်ၵႆ လုၵ်ႈယိင်းဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈယိင်း ယွၼ်းသူးပၼ်ဝႆႉ မိူဝ်ႈလဵဝ် လုၵ်ႈယိင်းမီးၵေႃႉလဵဝ် ဢၼ်ႁႂ်ႈၸႂ်ယႂ်ႇၽႂ်ၼႆ ၵႂႃႇလႂ်ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆ ႁၼ်တႃ ႁႂ်ႈပေႃးယႂ်ႇမႃးၼႃႇ မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶူပ်းၶဝ်ႈဝႆႈ။ ယၢၼ်ၵႆ လုၵ်ႈယိင်းဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶူပ်းၶဝ်ႈဝႆႈ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈယိင်း ဢမ်ႇ ၸၢင်ႈသိူဝ်းလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉလႄႈ ပဵၼ်ၵိၼ်ဝႆႉ။ ထိုင်ၸႂ်လုင်းယိင်း ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုင်းယိင်း ဢေႃႈ မႄႈသဵင်ႈၵၢမ်ႇတၢႆ။ မိူဝ်ႈလဵဝ် လုင်းယိင်းမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆႉ ၵႂႃႇလႂ်ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆ ႁၼ်တႃႁႂ်ႈပေႃးယႂ်ႇမႃးၼႂ်းမိူင်းၵူၼ်း မႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶုပ်ႉၶဝ်ႇဝႆႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မႄႈၸဝ်ႈၵေႇၸူးၼၼ်ႉၵေႃႈ ဢထူႇမၼ်းၼမ်တွၼ်းၶႃႈ။ ၽွၼ်းလီမႄႈသင်ႇသွၼ်ၶႃႈ၊ မႄႈဢွၼ်လီမႄႈပႃးႁဵတ်းၶႃႈ။ ၶဝ်ႈၽၵ်းၽဵတ်း မႄႈဢမ်ႇႁတ်းၵိၼ် မိူဝ်ႈမၢၼ်ႈ မိူဝ်ႈတိုၵ်းမၢၼ်ႈၶႃႈ။ မႄႈဢွၼ်လုၵ်ႈလႆႈလူႇလႆႈတၢၼ်း သၢင်ႈတႃႇၼ ၼင်ႇႁိုဝ်လုၵ်ႈမႄႈတေၵျႃႉ လၵ်းလႅမ်မီးပိင်ႇၺႃႇ လုၵ်ႈၵႂႃႇတူၵ်းဝၢၼ်ႈလႂ် မိူင်းလႂ် ၸႂ်မႄႈၼၼ်ႉဢမ်ႇယၢမ်ႈလိုမ်း မွင်းပွၵ်ႈၼမ်ႉတႃၸိုမ်းယိုင်ႈႁူၺ်ႈ ဢမ်ႇႁတ်းၵိၼ်ဝူၺ်ႇ ၸၢႆႇဝူၺ်ႇ ၵူဝ်လုၵ်ႈတုၵ်ႉၶလႆႈဢိုပ်း လုၵ်ႈလႆႈပဵၼ်သိုၵ်းၼႄႇ ပဵၼ်သြႃႇ တႃႇမႄႈၼၼ်ႉ ဢမ်ႇယၢမ်ႈၸၢၼ်ၸင်းတေႃႇလုၵ်ႈလၢင်း ဝၢင်းၶႂၢင်းပၼ် တၢင်းလႆႈၽိတ်းပိူင်ႈ ၶႂ်ႈႁၢင်ႈၶိူင်ႈပၼ်လုၵ်ႈ ႁႂ်ႈလႆႈပဵၼ်ၵူၼ်းလဝ်ႈႁၢင်ႈလီ တၢင်းၶီၼၼ်ႉ ၵူဝ်လုၵ်ႈလႆႈႁူပ်ႉထူပ်းၺႃး လူတ်ႉၵႃးလႄႈ ပီႇၸေႇၼၼ်ႉ မႄႈၶႂ်ႈႁႂ်ႈလုၵ်ႈမီးၸေးၸုင်ႇ ပုင်ႇႁၢင်ႈတေပဵၼ်ၵူၼ်းလီ ၼႂ်းလေႃးၵႃႉၼႆႉ မႄႈၸဝ်ႈၵေးၸူး ဢထိထၢၼ်ႇသူးတွင်း မင်ႇၵလႃႇပၼ် ၵူႈၸဝ်ႉၶမ်ႈၼႂ်ၶႃႈဢေႃႈ။ ဢၼ်ၼႆႉ တၢင်းႁၵ်ႉပႅင်း မႄႈၸဝ်ႈၵေးၸူး ပေႃႈၸဝ်ႈၵေးၸူး မၼ်းသႂ် မၼ်းၸႅတ်ႈ မၼ်းၸၢင်ႈ ပဵၼ်တီႈတၢင်းႁၵ်ႉ မီးတၢင်းလႅင်းပၢင်ႇ တေႃႇလုၵ်ႈတေႃႇလၢင်းၼႆလႄႈ ၼမ်ႉၵႂၢမ်းတီႈလႆႈလေႃႇမုၼ်တူၼ်ၸႂ်ပၼ်ၵေႃႈ ၽူႈတီႈႁွင်ႉၵီႈလိတ်ႈၵၼ် တၢင်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ၼမ်ႉၵႂၢမ်းမၵ်းႁူဝ်ၸႂ် မႄႈလၢတ်ႈၵႂၢမ်း ၼၢင်းမူၺ်လႅင်း ပဵၼ်ၼမ်ႉၵႂၢမ်းၼၢင်းမူၺ်လႅင်း ႁွင်ႉၵီႈလိတ်ႈၵၼ် တၢင်းၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ပၢႆးမွၼ်း လွင်ႈဢုပ်ႇလွင်ႈလၢတ်ႈ လွင်ႈတႅမ်ႈလွင်ႈႁေႃး လွင်ႈၵျွၵ်ႉလွင်ႈၵႃႈ ၼင်ႇႁိုဝ်ႁဝ်းၶႃႈ ပီႈၼွင်ႉတႆး တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉပီႈၼွင်ႉႁဝ်းၶႃႈၼေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ်မႃး တႃဝုၼ်ႇပုၼ်ႈၽွၼ်း ဢဝ်ၽႆးၸပ်းတဵၼ်းတႆႈ မိူဝ်ႈၼႆႉလႆႈဢေႃႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢူဝ်း ပၢႆပေႃႉသပ်းလႅင်းၼႄပၼ် မႄႈလဵင်ႉ တၢင်းမႄႈလိမ်းၶႃႈ ပေႃႈလဵင်ႉ တီႈယူႇတၢင်းလမ်းပုၼ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး လွႆသၵဵတ်ႇ ပီႈၼွင်ႉတၢင်း မိူင်းၽၢင် ပီႈၼွင်ႉတၢင်းဝဵင်းႁႅင်းၶႃႈၼေႃႈ။ ဢူဝ်ႈ ဝၼ်းထီႉ 12 ပဵၼ်ဝၼ်းၸၼေႇ မိူင်းထႆးပိူၼ်ႈၶုၵ်းၶူၼ်ႉဝူၼ်ႉ ယုၵ်ႉယွင်ႈပိုၼ်ၽႄႈ တႃႇႁဝ်းတေလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူး ႁဝ်းၶႃႈတေပုၵ်ႈၸေႃႇတႆႈတဵၼ်း ႁူမ်ႈႁွမ်းပွင်ၵၼ် ၸွင်ႇလီၶႃႈ။ ၶႅမ်ႉလီၼႃႇၶႃႈ။ ဝၼ်းၸၼေႇ ဝၼ်းသဝ် ထီႉ 12 ၼၼ်ႉ ပဵၼ်လိူၼ် 8 တုတိယလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီထႅင်ႈလူး ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ဢဝ်ၽႆးၸပ်းတဵၼ်းတႆႈ ႁူမ်ႈႁွမ်းပွင်ၵၼ် ပေႃႈမႄႈလုၵ်ႈၵၼ်။ ဢူဝ်ႈ ၶႅမ်ႉလီၼႃႇၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီ၊ ပေႃးၵၢင်ၼႂ်ၵေႃႈ တေဢဝ်ဢႃႇယုၶိုၼ်ႈ၊ ပေႃးၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉၶႃႈ။ ၼင်ႇႁိုဝ် တၢင်းႁၵ်ႉ တၢင်းပႅင်း တၢင်းမဵတ်ႉတႃႇတြႃး တၢင်းၵဵဝ်ႇၸႃး ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် လီယဝ်ႉ ၼင်ႇႁိုဝ်တေလီထႅင်ႈ၊ မီးယဝ်ႉ ၼင်ႇႁိုဝ်တေမီးထႅင်ႈ၊ ၶိုၼ်ႈယႂ်ႇယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ။ ႁဝ်းတိုၵ်ႉတိုၵ်း တၢင်းႁဵတ်းတၢင်းႁႅၼ်ႈယူႇ ဢမ်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မိူၼ်ၼင်ႇပိူၼ်ႈ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ႁဝ်းလႆႈပုၵ်ႈၸေႃႇၵူဝ်းၵွႆႇ သၢင်ႈပႃႇရမီႇ ႁႂ်ႈဝႃႇသၼႃႇႁဝ်း ႁႂ်ႈႁိူင်းပိူင်းသႂ် မိူၼ်ၼင်ႇပိူၼ်ႈ။ ၽႆးၸပ်းတဵၼ်းတႆႈလီၼႃႇၶႃႈ။ ဝၼ်းၸၼေႇ ဝၼ်းသဝ် ထီႉ 12 ၼၼ်ႉၼေႃႈ တေၼၢင်းၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်ႉၸႃႉယူႇယၢၼ်ၵႆၵၼ်ၼႄႇ ၸိူဝ်ႉၸႃႉယွၼ်းလိုဝ်ႈၵၢၼ်လိုဝ်ႈငၢၼ်းၵၼ်လႆႈၼႄႇ ၸႃႉၸိူဝ်းၼႆႉၵေႃႈ ယႃႇပေလိုမ်းၶႃႈ။ ဝၼ်းၸၼေႇ ဝၼ်းသဝ် ထီႉ 12 ၼႂ်းလိူၼ်ၼႆႉၵေႃႈ ႁႃလုၵ်ႈ ဢဝ်လုၵ်ႈဢဝ်လၢင်း ဢဝ်လုၵ်ႈဢဝ်မေး ဢဝ်ၼႃႈႁိူၼ်းတႃယေး ပႃးၵၼ် မိူဝ်းၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁိူမ်ႈႁူၺ်ႈ ဝူၺ်ႇမဵတ်ႉတႃႇႁူမ်ႈႁွင်ႇ ၵၢင်ၸွင်ႈႁူမ်ႈလူင် ၸွမ်းပေႃႈၸွမ်းမႄႈၵၼ် ပီႈၼွင်ႉႁဝ်းၶႃႈ။ မိူဝ်းၵိၼ်ၶဝ်ႈၵိၼ်ၼမ်ႉ ၸွမ်းပေႃႈၸွမ်းမႄႈသေလႄႈ ႁဝ်းဢမ်ႇမၢၵ်ႈမီးလီပဵၼ် ဢမ်ႇၵတ်းယဵၼ်သိူဝ်းသႃႇ ဢမ်ႇလႆႈမီး ၵႃးလၢႆလမ်း ဢမ်ႇမီးၶမ်းလၢႆၵျၢပ်ႈ ငိုၼ်းၶမ်းဢမ်ႇတဵမ်တိုၵ်း ဢမ်ႇလူၼ်ႉတိုၵ်းၼႆၵေႃႈ ယႃႇပေဢဝ်ၸႃႉ ၸိူဝ်းပိတ်ႉၸေးငိုၼ်းၶမ်း မႃးပဵၼ်တီႈတူႉတႅၵ်ႇတႅင်ႇၼိူင်း မႃးပဵၼ်ၵွပ်ႈၼၼ်ႉၵွပ်ႈၼႆႉ။ ပေႃးၸိူင်ႉၼင်ႇၼၼ် ပုၼ်ႈၽွၼ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး မိူဝ်ႈတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈယူႇၼႆႉ ၵုသူဝ်ႇလီၼႃႇၶႃႈ။ ၵုသူဝ်ႇၽွၼ်းလီႁဝ်းယႂ်ႇၼႃႇ ပီႈၼွင်ႉႁဝ်းၶႃႈ။ မိူဝ်းၼႃႈ လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ ပိူၼ်ႈၵေႃႈတေၼပ်ႉယမ်ႁဝ်း ပဵၼ်ပေႃႈၵူၼ်းမႄႈၵူၼ်း ပဵၼ်ပေႃႈထဝ်ႈမႄႈထဝ်ႈ ၵႂႃႇဝၼ်းတႃႇမိူဝ်းၼႃႈ။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈၵေႃႈ ယႃႇပေလႆႈသေႃႇသူၼ်း ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈပဵၼ်ႁၢင်ႈပဵၼ်မၢႆႈ လႆႈတႅၵ်ႇလႆႈယၢႆႈတေႃႇၵၼ် ၵၼ်တေႃႇတေႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵွပ်ႈပိူဝ်ႈမွင်ပွၵ်ႈၼႆႉ ပဵၼ်ပေႃႈပဵၼ်မႄႈ ဢမ်ႇမီးတၢင်းသဵတ်ႈၸႃႇတြႃး တၢင်းၵဵဝ်ႇၸႃး ယူႇတၢင်းလပ်းသိင်ႇၽိတ်းလႄႈ မွင်ၵေႃႉၵေႃႈ လႆႈၵႂႃႇၼပ်ႉယမ် ၵူၼ်းတီႈမၼ်းဢမ်ႇၸိုဝ်ႈဢမ်ႇၸႂ်ႈသေလႄႈ ၵႂႃႇတွင်းၵႂႃႇထၢမ်ပိူၼ်ႈ ထၢမ်ပေႇတၢင်ႇၼၼ်ႉ ထၢမ်ပေႇတၢင်ႇၼႆႉ ႁဵတ်းၵႂႃႇႁဵတ်းမႃး ဢၢႆႈၵေႃႉၼႆႉဢမ်ႇလီ ဢဝ်ၵေႃႉၼၼ်ႉမႃးပဵၼ်လုၵ်ႈပႂ်ႉ ဢၢႆႈၵေႃႉၼႆႉဢမ်ႇလီ ဢဝ်ၵေႃႉၼႆႉမႃးပဵၼ်လုၵ်ႈၶူၺ်။ ပိူၼ်ႈပေႃးမီးလုၵ်ႈၸွမ်းၵၼ်ယဝ်ႉ မႃးႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈတႅၵ်ႇၽႄတႅၵ်ႇယၢႆႈ လႆႈပႅတ်ႈၵၼ် ပဵၼ်ႁၢင်ႈပဵၼ်မၢႆႈတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင် ပဵၼ်ပေႃႈၵူၼ်းမႄႈၵူၼ်းၵေႃႈ ႁဝ်းႁၼ်လုၵ်ႈလၢင်းႁဝ်း တိုၵ်ႉၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း တိုၵ်ႉၶတ်းၸႂ်ၵဵဝ်ႇၸႃး တႃႇတေတႄႇၼႃႈႁိူၼ်းတႃယေး ၼင်ႇႁိုဝ်တၢင်းၸီးပွႆးယေး တၢင်းမၢၵ်ႈမီးၶဝ် တေၼမ်လိူင်ႇၵႂႃႇၼႃႈ ၵေႃႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင်ၵေႃႈ ပၼ်ဢဵၼ်ပၼ်ႁႅင်းၶဝ်ၶႃႈ။ ဢမ်ႇၸႂ်ႈဝႃႈ တွႆႇသၢႆမၢႆၽူင်း ႁႃလုၵ်ႈႁႃလၢင်း တုၵ်းတုၵ်းယွၼ်းယွၼ်းယူႇတႃႇသေႇ မႂ်းတၢၼ်ႇလီပၼ်ဢၼ်ၼၼ်ႉၵဝ်ဢိူဝ်ႈ မႂ်းတၢၼ်ႇလီႁဵတ်းၼၼ်ႉပၼ်ၵဝ်ဢိူဝ်ႈ တၢၼ်ႇလီပဵၼ်ၸဝ်ႈတႃႇၼၼႆႉပၼ်ၵဝ်ဢိူဝ်ႈ မိူဝ်းၼႃႈႁဝ်းလူႉႁၢႆတၢႆပႅတ်ႈလူး ယဝ်ႉၶဝ်တေယူႇၵိၼ်ၸိူင်ႉၼင်ႇႁိုဝ်လႃႇ။ လုၵ်ႈလၢင်းႁဝ်း မိူဝ်ႈၶဝ်တိုၵ်ႉမီးတၢင်းၶတ်းၸႂ် ၸႂ်ႉပိင်ႇၺႃႇၺၢၼ်ႇ တိုၵ်ႉႁႃငိုၼ်းႁႃၶမ်းယူႇၵေႃႈ ႁဝ်းပဵၼ်ၽူႈယႂ်ႇၵူၼ်းလူင် မွင်မဵဝ်း တၢၼ်ႇယိူၼ်ႉလႆႈၵေႃႈ တၢၼ်ႇလီယိူၼ်ႉ ဢမ်ႇၸႂ်ႈဝႃႈတုၵ်းယွၼ်း ပေႃးမႂ်းဢမ်ႇမႃး ၵေႃႈဢမ်ႇၽႄပၼ်ပိတ်ႉၸေးမႂ်း ပေႃးမႂ်းဢမ်ႇမႃးလႄႇၵဝ် ၵေႃႈဢမ်ႇပၼ်ၼၼ်ႉၼႆႉမႂ်း ၸႃႉၸိူဝ်းၼႆႉ မၼ်းတၢၼ်ႇလီလႆႈ ဝူၼ်ႉလႆႈယဝ်ႉယူဝ်ႉၼေႃႈ။ ၽူႈတီႈပဵၼ်ၽူႈယႂ်ႇၵူၼ်းလူင် ပေႃႈၵူၼ်းမႄႈၵူၼ်း ဢမ်ႇလႆႈသင်ႇ ဢမ်ႇလႆႈသွၼ် ၽႂ်တေႁဵတ်းၵေႃႈ ဢမ်ႇလႆႈဝႃႈ မွင်ၵေႃႉၼၼ်ႉ ၵွပ်ႈပိူဝ်ႈဝႃႈ တၢင်းသဵတ်ႈၸႃႇတြႃး ဢမ်ႇလႆႈပေႃႇမႃးၼႂ်းၸႂ်။ ဢဝ် ပဵၼ်ဢၼ်လီသေလၢႆၼႃႇ။ လုၵ်ႈဢွၼ်ႇပေႃးလႆႈ ၶၢမ်ႇဢွၵ်ႇၼႃႈၵၢၼ်သေလႄႈ မိူဝ်းႁႃပေႃႈႁႃမႄႈ မိူဝ်းႁႃပေႃႈႁႃမႄႈ ယူႇၸွမ်းၵၼ် 5-6 လိူၼ် ပီ 2 ပီ ၽိတ်းၵၼ်ဢေႃႈ ပီႈၼွင်ႉႁဝ်းၶႃႈ။ လိုပ်ႈလုၵ်ႈလၢင်းလုၵ်ႈလၢၼ် ဢွၵ်ႇႁိူၼ်းထႅင်ႈဢေႃႈၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ယႃႇပေႁႂ်ႈလႆႈပဵၼ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းပိုၼ်ၽႄႈပျၢၼ်ႇၼႄပၼ်ဝႃႈ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈၵေႃႈ ႁႂ်ႈႁဝ်းမီးတၢင်းမဵတ်ႉတႃႇတြႃး တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ် ဢမ်ႇၸႂ်ႈလႆႈဝႃႈ ယႃႉတဝ်ႈၵဝ်း လုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်တိုၵ်ႉၶိုၼ်ႈယႂ်ႇ ဢူဝ်ႈ ၶဝ်တိုၵ်ႉႁဵတ်းမႃးႁႃလႆႈ ၵမ်းၵေႃႈဝႃႈၼၼ်ႉဝႃႈ ၵမ်းၵေႃႈဝႃႈၼႆႉဝႃႈ ၵမ်းၵေႃႈတုၵ်းၼၼ်ႉဝႃႈ ၵမ်းၵေႃႈယွၼ်းၼႆႉ မၼ်းၵေႃႈတေႁဵတ်းႁႂ်ႈလုၵ်ႈဢွၼ်ႇ ဢမ်ႇၶႂ်ႈၼပ်ႉယမ်ၵူဝ်းၵႂၢႆႇတေႃႇႁဝ်း။ လုၵ်ႈလၢင်းလုၵ်ႈလၢၼ်ႁဝ်း မၼ်းၵေႃႈၶႂ်ႈပၢႆႈပႅတ်ႈ မၼ်းၵေႃႈၼႃႈလဵၵ်ႉတႃလဵၵ်ႉလူး ၸႂ်လဵၵ်ႉၶေႃးၶူမ်လူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇလႆႈသင်ႇ ဢမ်ႇလႆႈသွၼ် ႁဝ်းပဵၼ်လုၵ်ႈပဵၼ်လၢင်းၵေႃႈ ဢမ်ႇလီတုၵ်းယွၼ်းဢဝ်တေႃႇပေႃႈတေႃႇမႄႈသေလႄႈ ဢဝ်ပိတ်ႉၸေးငိုၼ်းၶမ်းပေႃႈမႄႈ လႆႈၵႂႃႇလူႉၵႂႃႇသုမ်း။ ဢူဝ်ႈ ၼႆႉမၼ်းၶႅမ်ႉၼႃႇ ၽႂ်လႂ်ႁဵတ်းလႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ပေႃႈမႄႈႁဝ်း ပိူၼ်ႈပၼ်ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင်မႃး ၸေႉၸုင်ႇယဝ်ႉလူး။ ႁဝ်းမီးမၢၵ်ႇဢွၵ်းဢေႃ ပိူၼ်ႈၵေႃႈမီးမၢၵ်ႇဢွၵ်းဢေႃလူး။ ပိူၼ်ႈမီးတိၼ်မီးမိုဝ်း ႁဝ်းၵေႃႈမီးတိၼ်မီးမိုဝ်းလူး။ ၵူၺ်းၼႃႇဝႃႈ ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇႁဝ်း တၢၼ်ႇလီလႆႈၸႂ်ႉပိင်ႇၺႃႇၺၢၼ်ႇႁႃၵိၼ်ၼႄႇ တၢၼ်ႇလီလႆႈၸႂ်ႉၵမ်ၸိုမ်း တႅမ်ႈၵိၼ်ၼႄႇ တႅမ်ႈၵႂၢမ်းၵိၼ်ၼႄႇ မၼ်းမီးလူး။ တၢၼ်ႇလီလႆႈၸႂ်ႉဝႃႇၸႃႇၼမ်ႉၵႂၢမ်း ပဵၼ်မေႃၵႂၢမ်းၼႄႇ ပဵၼ်မေႃသေႇတလေႃးၼႄႇ ပဵၼ်ၽူႈတီႈလႆႈၸႂ်ႉဢဵၼ်ႁႅင်း တီႈလႆႈၸႂ်ႉယၢတ်ႇႁိူဝ်ႇ တႃႇတီႈတေႁႃလဵင်ႉတွင်ႉသၢင်ႈၼႃႈႁိူၼ်းၼႄႇ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ ၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇၶွင်ၵေႃႉလႂ်ၵေႃႉၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈထိုင်ႁႂ်ႈမီးၵၢၼ်မီးၵျွင်း ပိူၼ်ႈထိုင်ႁႂ်ႈမီးသင်ႇၶႃႇယႃႇႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပိူၼ်ႈထိုင်ႁႂ်ႈမီးသြႃႇ တႃႇတီႈတေၼပ်ႉတွၵ်ႇပၼ်ဝႃႈ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပၢၼ်ပဵၼ်ၵူၼ်း ၵူၼ်းလုၵ်ႈဝၼ်း တၢင်းၼူၺ်ႇတၢင်းလႃႇ ဢင်ႇၵႃႇပုၵ်ႉတေႃး ႁူးၵျႃႇတေႇ သွၵ်ႉၵျႃႇၸၼီႇ ၼၢမ်ႇၵၢမ်ႇၶဵဝ်ၸတႃႇ ၶွင်ၽႂ်ၶွင်မၼ်း တေထုၵ်ႇလွင်ႈၼႃႈၵၢၼ်လႂ် မွင်ၵေႃႉ တႃႇတေလႆႈပဵၼ်သြႃႇ ယူႇၼိူဝ်ၵၢၼ်ၼိူဝ်ၵျွင်း တပေႉတပၢၼ်း ၶုပ်ႉၵွမ်ႈၼွမ်းဝႆႈ တဵမ်ဝၢၼ်ႈတဵမ်မိူင်း။ ပေႃးမႃးႁဵတ်းႁႆႈႁဵတ်းၼႃး မၼ်းၶိုၼ်းယႂ်ႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇ ၸဝ်ႈၶုၼ်သိၵျႃး ဢမိင်ႉၶျႃႉလူင်းမႃး ႁႂ်ႈပဵၼ်သြႃႇ ယူႇၼိူဝ်ၵၢၼ်ၼိူဝ်ၵျွင်း ပဵၼ်သႅင်ၾႆးထွင်ႇ ပိူင်ပၼ်ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈႁႂ်ႈမႃးႁဵတ်းႁႆႈႁဵတ်းၼႃး ႁႂ်ႈႁဵတ်းႁႂ်ႈ ဢဝ်တိၼ်မိုဝ်းၼုၵ်ႉၵူမ်ႈလဵၼ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉ တၢၼ်ႇလီယူႇၼႂ်းဝၢၼ်ႈၼႂ်းၼႃး တၢၼ်ႇလီႁဵတ်းႁႆႈႁဵတ်းၼႃး လွင်ႈၽုၵ်ႇလွင်ႈသွမ်ႈ ဢူဝ်ႈ သမ်ႉတေၵႂႃႇယူႇၼိူဝ်ၵျွင်းသေလႄႈ ပိင်ႇၺႃႇၺၢၼ်ႇၵေႃႈ ဢမ်ႇၶိုတ်းပိူၼ်ႈ။ ၵွပ်ႈပိူဝ်ႈသင် ဝႃႇသၼႃႇၼၼ်ႉ မၼ်းဢမ်ႇတၢၼ်ႇလီယူႇၼိူဝ်ၵၢၼ်ၼိူဝ်ၵျွင်း ဢမ်ႇတၢၼ်ႇလီလႆႈပဵၼ်သြႃႇ ၼၼ်ႉလူးၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ပၢၼ်ပဵၼ်ၵူၼ်းမွင်ၵေႃႉ ၶတ်းၸႂ်တၢၼ်ႇလႂ် ၺၢၼ်ႇလီတၢၼ်ႇလႂ် ဢူဝ်ႈ မၼ်းၵေႃႈဢမ်ႇလႆႈလုမ်းလႃး ဝႃႇသၼႃႇ ပႃႇရမီႇ ပၢၼ်ပဵၼ်ၵူၼ်း ၵေႃႈဢမ်ႇလႆႈမၢၵ်ႈမီးလီပဵၼ်မိူၼ်ၼင်ႇပိူၼ်ႈ။ တူၺ်းဢဝ်လႄႈ မွင်ၵေႃႉႁဵၼ်းလီၶႅၼ်ႇထူၼ်ႈ ပီႈၼွင်ႉႁဝ်းၶႃႈ ၵႂႃႇတွပ်ႇၵႂႃႇသွပ်ႇတီႈလႂ်လႆႈသဵင်ႈ။ ၵူၺ်းၼႃႇဝႃႈ ဝႃႇသၼႃႇၼၼ်ႉဢမ်ႇထုၵ်ႇ မီးၵူပ်ႉမီးၵူႈၵေႃႈဢမ်ႇလႆႈ ႁိူၼ်းယေးၵေႃႈဢမ်ႇမီးတီႈယူႇ ပိတ်ႉၸေးၵေႃႈဢမ်ႇမီးမိူၼ်ၼင်ႇပိူၼ်ႈ လႆႈၶၢတ်ႇပိူၼ်ႈယူႇ လႆႈၸွၼ်ၵိၼ်ၸွၼ်ယူႇ ၸွၼ်ပီႈၸွၼ်ၼွင်ႉ ႁိမ်ပီႈႁိမ်ၼွင်ႉယူႇတႃႇသေႇ။ ဢူဝ်ႈ ၵူၺ်းၼႃႇဝႃႈ ၵူၼ်းၵေႃႉၼိုင်ႈ ပီႈၼွင်ႉႁဝ်းၶႃႈ ဢူဝ်ႈ မိူဝ်ႈႁဵၼ်းလိၵ်ႈႁဵၼ်းလၢႆး တွပ်ႇပၢတ်ႈလႂ် သွပ်ႇပၢတ်ႈလႂ် ပဵၼ်ဢၼ်တူၵ်းလိုၼ်းယူႇတႃႇသေႇ။ မၼ်းလူင်းၵျွင်းမႃး ဢူဝ်ႈ မိူဝ်ႈလဵဝ် ပေႃးလႆႈပဵၼ်သထေးလူင်ၼႃႇ ၼႃႈႁိူၼ်းတႃယေးၵေႃႈၶိုၼ်ႈယႂ်ႇ လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း ၼၼ်ႉလူး ပိူၼ်ႈႁွင်ႉဝႃႈ ဝႃႇသၼႃႇပႃႇရမီႇ ပၢၼ်ပဵၼ်ၵူၼ်း။ ပီႈၼွင်ႉႁဝ်းၶႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈသေႃႉသူၼ်းပိုၼ်ၽႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃဝူၼ်ႉ ဝူၼ်ႉၼႂ်းတၢင်းတီႈလီ ႁဵတ်းၼႂ်းတၢင်းတီႈလီ လၢတ်ႈၼႂ်းတၢင်းတီႈလီသေလႄႈ ပီတင်းပီ ႁႂ်ႈႁဝ်းလႆႈငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျၢတ်ႈ ပဵၼ်ၼင်ႇၼႆၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း ၸွမ်းပူႇသိၼ်ၼၢႆးသိၼ်ၵၼ်ၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 တုတိယလွင်ၼႆႉၵေႃႈ တေမီးဝၼ်းၵျႃႇသပတေး ဝၼ်းၽတ်း ဝၼ်းမိူဝ်ႈၼႆႉ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 ၶႃႈ၊ ဝၼ်းၸၼေႇ ဝၼ်းသဝ် တီႈ 12၊ ဝၼ်းတၼင်းလႃႇ ဝၼ်းၸၼ် တီႈ 14 ပီႈၼွင်ႉႁဝ်းၶႃႈ။ ၸိူဝ်းၸဝ်ႈဝႃႇသၼႃႇ ထုၵ်ႇၵုသူဝ်ႇ ထိုင်တေၽိတ်ႈပၢင်း ပူႇၸေႃႇ တဵၼ်းၼင်ႈ ၽိူၵ်ႇဢၢင်ႇၶၢဝ် မႃးၵူႈၵႆႈတႆႈ ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်ၼႆၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 14 ၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11၊ ၸၼေႇ ဝၼ်းသဝ် တီႈ 12၊ တၼင်းလႃႇ ဝၼ်းၸၼ် တီႈ 14 ၶႅမ်ႉလီၼႃႇၶႃႈ။ ၼႂ်းၽွင်းယၢမ်းလိူၼ် 8 တုတိယလွင်ၼႆႉ လိူၼ် 8 တုတိယ ပဵၼ်လိူၼ်ၵူပ်ႉၶႃႈ တေၵႂႃႇလပ်းၵေႃႈ တေလႆႈလပ်းၵိၵ်ႉ တေပဵၼ်လိူၼ် 8 တုတိယလွင် 15 ၶမ်ႈ ၵႂႃႇသိုဝ်ႈတၢင်းဝၼ်း ပုတ်ႉထႁူး ဝၼ်းပုတ်ႉ တီႈ 16 ၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းႁူဝ်ဢွၵ်ႇပႃး ပဵၼ်ပုၼ်ႈၽွၼ်းလီတေႃႇ ၼၢမ်ႇၵၢမ်ႇၵျူဝ်ႇၸတႃႇ ၽူႈမီးၼၢမ်ႇၵၢမ်ႇၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၼၢမ်ႇၵၢမ်ႇၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ တီႈၼႃႈသေပိူၼ်ႈၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆႉၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ယႃႇပေလႆႈၵၢတ်ႇလႆႈၵျႃႉ။ ဢမ်ႇၼၼ် ႁဝ်းပွင်ႇၸႂ်ၵေႃႉလဵဝ် ႁူႉတူဝ်ၵေႃႉလဵဝ်ဝႃႈ ပႅၵ်ႉသမ်ႉဝႃႈ ဢမ်ႇပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼၢင်းပၢတ်ႈ ဢႃႇယုဢသၢၵ်ႈ ဢမ်ႇယူႇၼႂ်း 24 25 ၵေႃႈယဝ်ႉ။ ဢူဝ်ႈ ႁဝ်းပေႉႁဵတ်းဢီႈသင်ၵေႃႈဢမ်ႇတေႃႇ ၵေႃႇဢီႈသင်ၵေႃႈဢမ်ႇမၢၼ်ႇ သၢၼ်ဢီႈသင်ၵေႃႈဢမ်ႇတၼ်း ယၢၼ်ဢီႈသင်ၵေႃႈဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်လႆႈမေႃးမေးၵၼ်ယူႇတႃႇသေႇ။ ၽူဝ်ၵေႃႈဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း မေးၵေႃႈဢမ်ႇဢဝ်တဝ်ႈဢဝ်တၢတ်ႈ ဢဝ်ၵႅတ်ႉဢဝ်ထၢၼ်ႇ ဢဝ်ၽိုၼ်းဢီႈသင်သေမဵဝ်း။ ပေႃးပိူၼ်ႈႁဵတ်း မၼ်းသမ်ႉၼွၼ်း၊ ပေႃးပိူၼ်ႈၼွၼ်း မၼ်းသမ်ႉလႄႇ၊ ပေႃးပိူၼ်ႈတႄႇ မၼ်းသမ်ႉယႃႉ၊ ပေႃးပိူၼ်ႈၵျႃႉ မၼ်းသမ်ႉၼႄး၊ ပေႃးပိူၼ်ႈမေး မၼ်းသမ်ႉႁူမ်ႈတိၼ်ႁူမ်ႈမိုဝ်းၸွမ်းပိူၼ်ႈလႆႈ။ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ တိုၵ်ႉမႃးမီးဢႃႇၼႃႇ ၼိူဝ်တၢင်းပဵၼ်ၵူၼ်းႁဝ်း ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ထိုင်လႆႈၼပ်ႉယမ် လိူၼ်မႂ်ႇ တေလႆႈမီးလိူၼ်မူၼ်း၊ ထိုင်လႆႈၼပ်ႉယမ်လိူၼ်လွင်ႈ တေလႆႈမီးလိူၼ်လပ်း။ လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈထိုင်ဢမ်ႇလႄႉၵၼ် ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ လွင်ႈတီႈတေပဵၼ်မင်ႇၵလႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ၵူၺ်းၼႃႇဝႃႈ တီႈပိူၼ်ႈလႄႉၵၼ်ၼၼ်ႉၵေႃႈ ပိူၼ်ႈတေသၢႆၶူၼ်ႁူဝ် သုၵ်ႈၶူၼ်ႁူဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်ၵႆႇတႆႇပႅတ်ႈ ၼႂ်းဝၼ်းလိူၼ်လပ်း။ ဝၼ်းၼၼ်ႉ တႆးၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၵေႃႈၸုမ်းၸုမ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၵေႃႈၸုမ်းၸုမ်း။ ၵူၺ်းၼႃႇ ပေႃးဝၼ်းတႆးဢဝ်ၶိုၼ်း ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် ႁဝ်းပီႈလႄႈၼွင်ႉ ၼွင်ႉလႄႈပီႈၼႆႉ ပေႃႈမႄႈလုၵ်ႈ ပေႃႈမႄႈတႆႈပၼ်လုၵ်ႈလၢင်း လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ တႆႈပၼ်ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၶဝ်ယူႇယၢၼ်ၵႆ ၶဝ်တူၵ်းယၢပ်ႇတူၵ်းၵိၼ်း ၺႃးတီႉၺႃးၺွပ်း တူၵ်းယူႇၼႂ်းထွင်ႇၼႂ်းၶွၵ်ႈ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ တႆႈပၼ်ၶဝ်ၶႃႈ။ ဝၼ်းလိူၼ်လပ်း ပုၵ်ႈတေႃႇႁူဝ်ဝၼ်းပုတ်ႉ တီႈ 16 ၼေႃႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၸိူဝ်းၸႃႉယူႇၸမ် တီႈတေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်ၵႆႇတႆႈ ၶႅၼ်းတေႃႈႁႂ်ႈလႆႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး ပီႈၼွင်ႉႁဝ်းၶႃႈ ၼႂ်းဝၼ်းပုၵ်ႈတေႃႇႁူဝ် ဝၼ်းပုတ်ႉ တီႈ 16 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်ၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈမၢႆတွင်း မဵတ်ႉပုင်ႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တီႈၵျွင်းဝတ်ႉၽြႃးသိင် တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် သွင်တီႈ လႆႈၶိုင်ပွင်ပၼ်ယဝ်ႉၼေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၶၢဝ်ႇငၢဝ်းလီၵေႃႈ တီႈဝႃႈ ၽႂ်လႂ်လႆႈပုၵ်ႉၸေႃႇမႃးၵူဝ်ၵႆႇ ပၢင်းၶိုၼ်ႈၵူဝ်ၵႆႇ ၼႂ်းလိူၼ်မူၼ်း ၼႂ်းဝႃႇသၢမ်လိူၼ်ၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈလိူၼ် 9 မူၼ်း လိူၼ် 10 မူၼ်း လိူၼ် 11 မူၼ်း ဝၼ်းဢွၵ်ႇဝႃႇ ၵေႃႈပွင်ႇဝႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈပဵၼ်ၸဝ်ႈတႃႇၼ လူႇၵထိင်ႇ လႆႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ ၸွမ်းၶၢဝ် ပေႃႈၸေးလေးပၢၼ်ၵဝ်ႇ ၵူႈပီပီၶႃႈ။ ၶႃႈႁဝ်းႁဵတ်းၵူႈပီပီ တင်းတပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ငၢမ်ႇထွၵ်ႈၵမ်ႉထွၵ်ႈ တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇလႄႈ လူႇၵၢပ်ႈဢၢပ်ႈဢဵၼ်ႁႅင်း တင်းတူဝ်ၸႂ်ပၢႆးဝူၼ်ႉ တေႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တီႈယူႇၼိူဝ်ၵၢၼ်ႇၼိူဝ်ၵျွင်း ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၶိုၼ်ႈႁိူၼ်းမႂ်ႇ သိုဝ်ႉလူတ်ႉလႃးၵႃးၶီႇမႂ်ႇ ၸႃႉၸိူဝ်းၼႆႉ မဵတ်ႉပုင်ႁၢင်ႈ ၶႅပ်းႁၢင်ႈလီ ၼပ်ႉယမ်ၵူဝ်ၵႆႇဝႆႉ တင်းသူးတွင်းတိူင်ႇၵျၢမ်ႇမႃႇၶတ်းၸႂ် ပႃႇရမီႇ တီႈႁဝ်းလႆႈႁဵတ်းဢၢင်ႈသၢင်ႈပွင် ၼင်ႇႁိုဝ်ႁဝ်းၶႃႈ တေလႆႈၸဵဝ်းဢွင်ႇ သႅင်ၽႆးတေလႆႈထွင်ႇပိူင်းပၼ် ဝႃႇသၼႃႇႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ႁဝ်းတေလႆႈၸဵဝ်းႁူပ်ႉထူပ်းထိုၵ်ႈ ၼင်ႇၵၢင်ၸိူၵ်ႈၸိူၵ်ႈ ဢလူဝ်ႇၶွင်ႁဝ်း ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တွင်ႈထၢမ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼေႃႈ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းယူႇသဵၼ်ႈတၢင်းမႄႈတႅင် ၵဵင်းလၢဝ် ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၼၼ်ႉၼႃႇ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 10 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 8 တုတိယလွင်ႈ 9 ၶမ်ႈၶႃႈ။ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ် 8 8 မႂ်ႇ 8 လွင်ႈ 8 ႁူၺ်ႇလဵဝ် သွင်ႁူၺ်ႇ ပထမ တုတိယ တၢင်းလီတၢင်းၵျႃႉ ပိူၼ်ႈလႄႇၵၼ်တေၸႃႉ ႁဵတ်းဢၵေႃႇ တၢင်ႇပုၵ်ႈတၢင်ႇႁူပ်ႉထူပ်းၺႃး ဝၼ်းဢင်းၵႃး ၵွပ်ႈပိူဝ်ႈလိူၼ် 8 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး။ ၵူၺ်းၼႃႇ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉလုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃး ဝႃႈၵဵဝ်ႇၸႃႉ တေၵႂႃႇႁဵၼ်းႁူႉလွင်ႈပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ တေၵႂႃႇႁပ်ႉၽိုၵ်းယဵပ်ႉၶူဝ်းလဵင်းဝႃႈ သမ်ႉၶႅၼ်းၼႃႇ ၸၢင်ႈလႅတ်းႁေပွၵ်ႈ လွင်ႈပိင်ႇၺႃႇၺၢၼ်ႇ မိူဝ်ႈၼႆႉယိူၼ်ႉၶႃႈ တေၸႃႉၵႂႃႇႁေႃးၵႃးဝႃႈ ႁေႃးလေႃႉဝႃႈ မေႃႁေပွၵ်ႈၼႃႇ မိူဝ်ႈၼႆႉလွင်ႈၼႆႉငိူင်ႉဝေႇၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်းႁဝ်း ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇယူႇယဝ်ႉ တေၸႃႉသၢၼ်ၶႃႈ သၢၼ်သတ်း သၢၼ်ပဵတ်း သၢၼ်ၵူၺ် သၢၼ်ပေႇ သၢၼ်ၵွင် ဢူဝ်ႈ ပဵၼ်ပေႇပဵၼ်ၶႂၢႆး ၶႅမ်ႉလီၼႃႇၶႃႈ မိူဝ်ႈၼႆႉၼေႃႈ။ ပၢႆဢမ်ႇပေႃးသိုဝ်ႉသတ်းမႃးလဵင်ႉလႆႈ ၵူႈသမ်ႇၵူႈလွင်ႈ ငိူင်ႉဝေႇၵေႃႈ မူမဵဝ်းလဵဝ်ၶႃႈ။ တၢင်းႁိူဝ်ႈပိုင်ႈသႂ်ႇၽႃႈတီႈသႅင် ၶီႈတူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼၢင်းပၢတ်ႈႁႃႈ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇၽုၺ်ႇသႅင်ၵႃႉၶၢႆ ၶူဝ်းၶုၼ်လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းတိူင်ႇပႃး လွင်ႈၽုၵ်ႇသွမ်ႈၶႃႈလူး။ ဢူဝ်ႈ မိူဝ်ႈၼႆႉတႄႉ လွင်ႈဢဝ်ၵိင်ႇဢဝ်ၵၢၼ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ႁိူဝ်းၶမ်းယူႇၵၢင်ၼွင် ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၸိူဝ်းၸႃႉသိုဝ်ႉလူတ်ႉလႃႉၵႃးၶီႇ မိူဝ်ႈၼႆႉၵေႃႈ ဝၢႆႇၵွၵ်းႁူဝ်ၶဝ်ႈၼေႃႈ ယႃႇပေသုတ်းၵွင်လင်ၶဝ်ႈ။ မိူဝ်ႈၼႆႉလႆႈ မိူဝ်ႈၽုၵ်ႈလီ မိူဝ်ႈႁိုဝ်းၵေႃႈလီၶႃႈ တႃႇတီႈတေသိုဝ်ႉလူတ်ႉလႃႉၵႃးၶီႇ ၼႂ်းၽွင်းယၢမ်းလိူၼ် 8 လွင်ႈ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တီႈၼမ်ႉမေႃႇသၢဝ်ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸူမ်းၸွမ်းပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းငၢႆး တေလဵင်ႉၸဝ်ႈတီႈမိူဝ်ႈၽုၵ်ႈ ၸဝ်ႈတီႈသူၼ် ပေႃႈၸေးလေးၸွင်ႇလႆႈ ၶႅမ်ႉလီၼႃႇၶႃႈ။ ပၢတ်ႈၼႆႉ ပိူၼ်ႈပွၵ်ႉၼမ်ၼႃႇၼေႃႈ မၢၵ်ႇၶေႃႈလိင်းပိူၼ်ႈ ပီႈၼွင်ႉႁဝ်းၶႃႈ မၢၵ်ႇၶေႃႈလိင်းလမ်ႇယႂ်ႇပိူၼ်ႈ ၸူမ်းၸွမ်းပီႈၼွင်ႉတႆးႁဝ်းၶႃႈၼေႃႈ။ မေႃၶိုင်ပွင်ၸတ်းၵၢၼ်ၼေႃႈ လွင်ႈပိတ်ႉၸေးငိုၼ်းၶမ်း ငိုၼ်းၸွႆႈ ငိုၼ်းႁဵင် ငိုၼ်းၵူမ်ႈ ငိုၼ်းသွင် ငိုၼ်းသႅၼ် ၼင်ႇႁိုဝ်မၼ်းတေမီးမွၵ်ႇမီးမၢၵ်ႇၵႂႃႇၼႃႈ မေႃၶိုင်ပွင်ၶႃႈ။ ၽူဝ်လႄႈမေး မေးလႄႈၽူဝ် တိူင်ႇပၢင်ႇၵၼ် ၶျႃးပၵ်းပိူင်ယိူင်းမၢႆ ပုၼ်ႈၼိုင်ႈၵေႃႈ ၼင်ႇႁိုဝ်လုၵ်ႈလၢင်းႁဝ်းတေလႆႈ ႁဵၼ်းလိၵ်ႈႁဵၼ်းလၢႆး မီးပိင်ႇၺႃႇပၢႆးႁူႉပၢႆးမေႃ ၸိူဝ်းၸႃႉပဵၼ်ပေႃႈပဵၼ်မႄႈၵေႃႈ ၶတ်းၸႂ်ၵၼ်ၼေႃႈ တိူင်ႇပၢင်ႇၵၼ်။ ဢမ်ႇၸႂ်ႈဝႃႈ ၽူဝ်တေဢဝ်ပၢႆးဝူၼ်ႉတူဝ်ၸဝ်ႈၵဝ်ႇပဵၼ်ယႂ်ႇမဵဝ်းလဵဝ် ၼၢင်းယိင်းၽူႈပဵၼ်မေး တေဢဝ်ပၢႆးဝူၼ်ႉပိင်ႇၺႃႇၺၢၼ်ႇတူဝ်ၸဝ်ႈၵဝ်ႇပဵၼ်ယႂ်ႇမဵဝ်းလဵဝ် ႁဵတ်းၵႂႃႇႁဵတ်းမႃး ၼႃႈႁိူၼ်းတႃယေးၵေႃႈ တေယူႇၵိၼ်ၵၼ်လႆႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ ႁၵ်ႉၵၼ်ပႅင်းၵၼ် ဢဝ်တၢင်းမဵတ်ႉတႃႇတြႃးယူႇလူၺ်ႈၵၼ်။ မိူဝ်ႈလႂ်လႆႈၽိတ်းလႆႈပိူင်ႈၵႂႃႇၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈတိုၵ်ႉတေႁၵ်ႉၵၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢၢႆႈႁၢင်ႈႁၢမ်ႈသီး ၽႂ်ၵေႃႈႁၢမ်ႈသီးဢမ်ႇလႆႈ ပေႃႈမႄႈႁၢမ်ႈသီးၵေႃႈဢမ်ႇလႆႈ ဢဝ်ၸၢင်ႉတိုတ်ႉၸၼ်ဝႆႉၵေႃႈတၢင်းဢမ်ႇလႆႈ မွင်ၵေႃႉတၢင်းလၵ်ႉပၢႆႈၸွမ်းၵၼ်ၵေႃႈတၢင်းမီး။ ပေႃးၸိူင်ႉၼင်ႇၼၼ် တုၵ်ႉၶၵေႃႈႁူမ်ႈၶီ မီးၵေႃႈႁူမ်ႈၸၢမ်းၼေႃႈ။ ၸွႆႈၵၼ်ၶိုင်ပွင်ၶႃႈ တႃႇလုၵ်ႈလၢင်းတေမႃးသိုပ်ႇဢဝ် ၶိူဝ်းပေႃႈၶိူဝ်းမႄႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ယႃႇပေႁႂ်ႈလႆႈၸိူဝ်ႉၶိူဝ်း လႆႈဝဝ်းလႆႈမွင် တူၵ်းထွင်ႇဝၢၼ်ႈမိူင်းလႂ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ မိူင်းငၢႆး ၼႃးဝၢႆး မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသဵၼ်ႈတၢင်းလူင်ဝဵင်းမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူဝ်ႈငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ တၢင်းမိူင်းပၢဝ်ႉၶႃႈ ယူႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈၶႃႈဢေႃႈ။ မီးတီႈၼၼ်ႈတီႈလဵဝ်ၵူၺ်းၼေႃႈ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၼႂ်းၶွမ်ႇပၼီႇၶွင် တီႈႁဝ်းၶႃႈၸႂ်ႉမၢႆၽူင်းပိူၼ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈတိုၵ်ႉမူၼ်ႉမႄးၵၼ်ၼႆလႄႈ မိူဝ်ႈၼႆႉ ၺႃးပွင်ႉၼမ်ၼႃႇ ပီႈၼွင်ႉႁဝ်းၶႃႈ။ ၵပ်းသိုပ်ႇပေႃးၸေးလေး ပေႉယၢပ်ႇတႄႉယၢပ်ႇဝႃႈ ဢမ်ႇပဵၼ်သင်ၶႃႈ ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ်ၼေႃႈ ၶတ်းၸႂ်တွႆႇသွင်သၢမ်ပၢတ်ႈပုၼ်ႉၼေႃႈ မွင်ၵေႃႉသီႇႁႃႈပၢတ်ႈပုၼ်ႉ ၸွင်ႇၵေႃႈလႆႈဢုပ်ႇၸွမ်းၵၼ် ၵွပ်ႈပိူဝ်ႈဝႃႈ မၼ်းပဵၼ်တီႈလႅင်းၶွင်ၶွမ်ႇပၼီႇ တီႈပိူၼ်ႈႁဵတ်းႁႂ်ႈႁဝ်းလႆႈဢုပ်ႇၵၼ် လႆႈတိူင်ႇပၢင်ႇၵၼ် ၵူႈမိူဝ်ႈၵူႈဝၼ်းၼႆႉၼေႃႈ။ မၼ်းၵဵဝ်ႇလူၺ်ႈလွင်ႈတၢင်းႁဝ်း ပီႈၼွင်ႉႁဝ်းၶႃႈ မၼ်းၵဵဝ်ႇလူၺ်ႈလွင်ႈတၢင်းၶွမ်ႇပၼီႇ တီႈမၼ်းပဵၼ်လႅင်းၶွင်ပိူၼ်ႈၼေႃႈ။ ထႅင်ႈသွင်သၢမ်ဝၼ်းၵေႃႈ တၢၼ်ႇလီၶိုၼ်ႈယူႇၼေႃႈ။ မိူဝ်ႈၼႆႉ ပွင်ႉၼမ်ထူၼ်ႈ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ၼေႃႈ။ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင် ၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် မီးတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ လေႃႇမူၼ်ႈတူၼ်ႈၸႂ်ပၼ် ထႅင်ႈၵႂၢမ်းထႅင်ႈပုၵ်ႈၼိုင်ႈၼေႃႈ။ ၸႂ်ထိုင်ငဝ်းႁၵ်ႉမႄႈၶႃႈ ၼမ်ႉၵႂၢမ်းၶွင်ၼၢင်းၶမ်းလူႇၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တႄႉတႄႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈမူၼ်ႈၼူၼ်းၸႂ်ၼမ်ၵႂၢမ်း ၼွင်ႉယိင်းၶမ်းလူးၶႃႈ ၸႂ်ထိုင်ငဝ်းႁၵ်ႉမႄႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ တၢင်းႁၵ်ႉၶွင်မႄႈ မၼ်းၸွမ်းတူဝ်ႁဝ်းယူႇတႃႇသေႇ ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၵျႃႉတၢၼ်ႇလႂ် လီတၢၼ်ႇလႂ် တုၵ်ႉၶ တုၵ်ႉၶ ယၢပ်ႇၵိၼ်းတၢၼ်ႇလႂ် ၵိူတ်ႇမႃးပဵၼ်ၵူၼ်း ဢမ်ႇမီးၵိရိယႃႇတၢင်းပဵၼ်ၵူၼ်း ၸေႇၸုင်ႇ 32 ယိူင်ႈ 32 ပိူင် မႄႈၸဝ်ႈၵျေးၸူး ပေႃႈၸဝ်ႈၵျေးၸူး တေလႆႈၶၢမ်ႇတုၵ်ႉၶ တႃႇတီႈတေလဵင်ႉႁႂ်ႈလုၵ်ႈလႆႈယႂ်ႇ ၶိုၼ်ႈမႃးပဵၼ်ၵူၼ်းလီၵူၼ်းၵျႃႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ၵႂၢမ်းလႆႈလွမ်မူၼ်ႈတွၼ်းၸႂ်ပၼ်ယဝ်ႉ။ ပီႈၼွင်ႉႁဝ်းၶႃႈ မႄႈၶၸၢၼ်း ပူင်ၼမ်ႉမႆႈ ဝဵင်းပႃႇပဝ်ႇ ၵဵင်းႁၢႆး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈသႅင်ႇသုတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ဢေႃႈ ယူႇတီႈႁိူၼ်းမႄႈပႃႇၵီႇ ယူႇတၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် မႄႈလဵင်ႉ ပီႈၼွင်ႉႁဝ်းၶႃႈၼေႃႈ မႄႈလဵင်ႉၶဝ်ၶႄႇၶႃႈ။ ယဝ်ႉၵေႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၶိုင်ပွင်ပၼ်ၸေႇၸုင်ႇယဝ်ႉဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ၸိဝ်ႈဝရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ယူႇတၢင်းၼႂ်းဝဵင်းၵဵင်းႁၢႆးၼႆႉ ပႃႇၵေႃႉလမ် ပႃႇၵေႃႉတႆးယႂ်ႇ ၵႂႃႇလႆႈသွင်တီႈၼေႃႈ။ တေၵႂႃႇတီႈသႅင်ၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်လႄႈ ဢမ်ႇၼၼ် ၵႂႃႇၼႂ်းဝဵင်း ၵူၼ်းၵိုၼ်း လူတ်ႉၵႃးၶီႇၼမ် ပေႃးၸေးလေး ၵေႃႈၵႂႃႇတီႈၼၼ်ႉၼေႃႈ ဢိူင်ႇဝဵင်းၶျႆးၶႃႈ။ တီႈႁိမ်းႁွမ်းဝၢၼ်ႈတၢႆႉတႃႈလေႃႉ ႁိမ်းႁွမ်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈတၢႆႉတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 ၶွင်ဝၢၼ်ႈတၢႆႉတႃႈလေႃႉၼၼ်ႉၶႃႈၼေႃႈ။ ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆးၼေႃႈ။ ၼမ်ႉၵမ်ႉၵဵဝ်ႇၸတႃႇၵူၼ်းၵျႃႇ သပ်ႉပတေႇဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇဝၼ်းတိတ်ႉ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ ၵူၼ်းၵျႃႇတေႇၼေႃႈ။ ၵူၼ်းၵျႃႇတေႇ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပေႃးဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီသွမ်ႇၼုမ်ႇ ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ပွင်ပိတ်ႉၸေးဝႆႉ ငိုၼ်းၶမ်းၼမ်လိူင်ႇလႆႈ ပိူၼ်ႈလႄႉၵၼ်ၸႂ်ႉသီလႅင် သီပိူၵ်ႇမၢၵ်ႇၸွၵ်ႇ သီၶမ်းၶႃႈ။ ႁႂ်ႈမီးတၢင်းမဵတ်ႉတႃႇတြႃး ယူႇလႄႉၵၼ်ၵေႃႈ လႄႉၵၼ်ၸႂ်ႉသီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈမႃး ဢမ်ႇၸႂ်ႈတိုၵ်ႉမိူဝ်ႈဝႃးမိူဝ်ႈသိုၼ်းၶႃႈ လႆႈပဵၼ် 5-6 ပီယဝ်ႉ။ ၽွၼ်းလီမျႃႉထွၵ်ႈမျွၵ်ႈပၼ် ႁဝ်းဢမ်ႇလႆႈသုမ်းလႆႈသဵင်ႈ ပေႃးၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ တၢင်းလၢၼ်ႉသွင်ပုၼ်ႉၼေႃႈ။ ယဝ်ႉၵေႃႈ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ ပီႈၼွင်ႉႁဝ်းၶႃႈ။ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၶိုင်ပွင်ပၼ်ယဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆးဢင်းၵိတ်ႉလႄႈၵလႃးဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ် 8 တုတိယ လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ တူင်ႇဝဵင်း ၸႄႈဝဵင်းၽူးၽဵင် ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီတႄႉ တူၵ်းသႂ်ႇတီႈၼွၼ်း ဢမ်ႇလီတႄႉ ၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတႄႉၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၵဵဝ်ႇၸႃႉတႃႇတီႈတေသိုဝ်ႉသတ်းမႃးလဵင်ႉ ဢမ်ႇလီၵူႈသမ်ႇၵူႈလွင်ႈ ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်မႃပႃး လွင်ႈသတ်းငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ ပဵၼ်ဝၼ်းလီၼိမ်ပဵင်း ဢမ်ႇၸႂ်ႈဝၼ်းလူႉသုမ်း ပဵၼ်ဝၼ်းလွတ်ႈလႅဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈပဵၼ်တေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇသူးတွင်းတိူင်ႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းၸေႇတွၼ်ႈ ၽူႈၵွၼ်းဢိူင်ႇ တိူင်ႇပၢင်ၸွမ်းပေႃႈလဵင်ႉမႄႈလဵင်ႉ တၢင်းႁဵတ်းတၢင်းလႆႈ ယႃႇပေလိုမ်းၶႃႈ။ ပၢင်ဢဝ်လၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်ႉတႃသီသူပ်းပႃး ပိူၼ်ႈတေၸဵဝ်းမဵတ်ႉတႃႇဢီးလူတေႃႇႁဝ်း။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇသုတ်ႉၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် ၼင်ႇႁိုဝ်မၼ်းတေလႆႈၸဵဝ်းလႆႈၶၢႆ ႁိုင်ယွမ်းလႆႈၶၢႆႁေပွၵ်ႈ ဢဝ်တူင်ႉဢဝ်ၼိုင်ၶႃႈ မိူဝ်ႈၽုၵ်ႈၼေႃႈ။ လွင်ႈၽုၵ်ႇသွမ်ႈၶႃႈလူး ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး ပဵၼ်ဝၼ်းမႁႃႇသတေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း ပၢႆၽေႃးပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းလႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈ တၢင်းမိူင်းတႆးလႄႈမိူင်းထႆး ၶိင်ႇၼႃႇလီႇၵွင်မွင်းယၢမ်းပေႉလုၵ်ႈဝၼ်း တႃႇတီႈတေတေႃႇ ပီႈၸေး ၶဝ်ႈႁိူၼ်းၶဝ်ႈယေး လူတ်ႉလႃးၵႃးၶီႇ ၸႃႉၸိူဝ်းၼႆႉၼေႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ပဵၼ်ၽွင်းယၢမ်း ၸဝ်ႈယႃႇဝိထေႇႁရၢတ်ႈလႄႈ ၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မေးလီမေးလဝ်း ၶိင်ႇၼၼ်ႉၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ တၢင်းမိူင်းတႆးလႄႈမိူင်းထႆး။ ပီႈၼွင်ႉဝဵင်းလမ်းပၢင်း ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ယဝ်ႉၵေႃႈ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ် တီႈၼၼ်ႈထႅင်ႈၼိုင်ႈတီႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၶိုင်ပွင်ပၼ်ၸေးၸုင်ႇယဝ်ႉဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်း ၶဝ်ႈၵႂႃႇထႅင်ႈဢိတ်းလဵဝ်ၵူၺ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းထမ်ႈပႃ ႁူၺ်ႈၽႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆၶႃႈဢေႃႈ ဝဵင်းပၢင်မၢၵ်ႇၽႃ ၸႃႉၸိူဝ်းၼႆႉ ၵႂႃႇတီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းပွတ်း သႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃႈလဵင်ႉတေၵႂႃႇ တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ လႆႈဢေႃႈ ၽုၺ်ႇၵူႈမိူဝ်ႈၵူႈဝၼ်း ၵႂႃႇၼႂ်းၵႄႈၵၢင် 8 မူင်းၵၢင်ၼႂ် ဢွၼ်တၢင်း 9 မူင်းၵၢင် ဢွၼ်တၢင်း 5 မူင်းၵၢင်ၶမ်ႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၶႃႈၼေႃႈ။ တၢင်းမိူင်းတႆးၶႃႈ ယဝ်ႉၵေႃႈ တၢင်းမိူင်းထႆးၵေႃႈယဝ်ႉ တႃႇတီႈတေသိုဝ်ႉၵွင်သိုဝ်ႉမွင်းၵၼ် မိူဝ်ႈၽုၵ်ႈၼေႃႈ လွမ်မူၼ်ႈတူၼ်ႈၸႂ် တေဢဝ်ၶဝ်ႈႁိူၼ်း ၽွင်းယၢမ်း 10 မူင်းၶႂၢႆး ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ မိူဝ်ႈၽုၵ်ႈၼႆႉ ဝၼ်းမူၼ်ႈဝၼ်းပျေႃႇဝၼ်းသိူဝ်းလူး၊ ႁဝ်းသိုဝ်ႉၵွင်ႇသိုဝ်ႉမွင်း ၵွင်ႇမွင်းသိူင်းဝႃႈ ၵွင်ႇၵူၼ်းယၢဝ်းဝႃႈ ဝႆႉၵႃႈၼူၵ်ႉၵႃႈတူဝ်း ဝႆႉၵႃႈမိတ်ႈၵႃႈလႅဝ်းဝႃႈ ၵႃႈၶွၼ်ႉပွတ်းဝႃႈ ၸႃႉၸိူဝ်းၼႆႉ လႆႈသဵင်ႈၶႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ၶႅမ်ႉလီၼႃႇ လွင်ႈသိုဝ်ႉၵွင်ႇသိုဝ်ႉမွင်း။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၵႂၢင်ႈယႂ်ႇတၢၼ်ႇလႂ် မိူင်းတႆးႁဝ်း ပွတ်းၸၢၼ်းမႃး ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉႁႃႈ ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ ပီႈၼွင်ႉႁဝ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ်ၵေႃႈ ၶႅၼ်းတေႃႈ ယုၵ်ႉတူဝ်ယေႃးၶိင်းၵႂႃႇ ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်း တေလႆႈမျႃႉလႆႈထွၵ်ႈ မျွၵ်ႈပၼ်ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ႁႂ်ႈႁဝ်းလႆႈလီသေဢွၼ်တွၼ်းသေၵဝ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃယူႈၵႂႃႇၵိၼ်ၵႂႃႇ ၸဵဝ်းလႆႈတဵမ်ထူၼ်ႈ ၸေးၸုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈႁဝ်း ပေႃႈၸေးလေး ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမႅတ်ႈ ၵႃႇထႃႇလီၵႃႇထႃႇမႅတ်ႈ တဵၼ်းလီတဵၼ်းမႅတ်ႈ ဢၢင်ႈလီဢၢင်ႈမႅတ်ႈ ၵူၼ်းလီၵူၼ်းမႅတ်ႈ ၽီလီၽီမႅတ်ႈ ၶုၼ်လီၶုၼ်မႅတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃး ၶတ်းၸႂ်သၼ်ႇတႃႉ ၵၢင်ၸႂ်ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ ဢွၼ်တၢင်းသုတ်း မျႃႉထွၵ်ႈမျွၵ်ႈပၼ် တၢင်းယူႇလီၵိၼ်ဝၢၼ်သေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လူၵ်ႈမိူင်းၵူၼ်း ၼမ်ႉပၢင်ႇလၢႆႇယႂ်ႇၵႂၢင်ႈသေပိူၼ်ႈၵေႃႈ မႄႈႁၵ်ႉ